ဢေႃႈၶႃႈ မႂ်ႇသုင်ၶႃႈ။ ၼႂ်းၶလိပ်ႉၼႆႉၵေႃႈ တေဢွၼ်ၵႂႃႇလႄႇတူၺ်းသူၼ်သတရေႃးပူႇရီႇၶႃႈဝႃႈ။ သူၼ်သတရေႃးပူႇရီႇၼႆႉ ၵႂၢမ်းတႆးၼႆႉ ပိူၼ်ႈႁွင်ႉမၢၵ်ႇဢီႈသင် မၢၵ်ႇဢီႈသင်ၵေႃႈ ၶႃႈၵေႃႈဢမ်ႇလႆႈယိၼ်းၼႆ ပေႃးဝႃႈ ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈႁိုဝ်ၼႆ။ ဢၼ်ၼႆႉတေပဵၼ်ၸွမ်းတႃႈၸွမ်းတၢင်းၶႃႈၼေႃႈ။ ႁဝ်းၶႃႈ ၵိုတ်းလိုဝ်ႈၸွမ်းတႃႈၸွမ်းတၢင်း ႁႂ်ႈဝႄႉတူၺ်းသၽႃႇဝဝႃႈၼႆ။ ၵေႃႈဢမ်ႇၶႂ်ႈႁၢင်ႈလီဝႆႉၵွၼ်ႇၼႆၶႃႈ။ တူၺ်းပိူၼ်ႈႁဵတ်းႁႆႈႁဵတ်းသူၼ်ၶႃႈၼႃႇ။ ဢၼ်ၼႆႉတေပဵၼ် ၸွမ်းတၢင်း လဝၢင်ႇတီႈႁဝ်းၶႃႈတေၵႂႃႇထိုင်တီႈသူၼ်သတရေႃးပူႇရီႇ ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉတေပဵၼ် ပိူၼ်ႈႁဵတ်းႁႆႈၼႃႇ။ တေပဵၼ်ၶဝ်ႈႁႅင်ႈၶႃႈၼႃႇ၊ ပဵၼ်ၶဝ်ႈႁႅင်ႈ မၼ်းၸွမ်းလွႆ တေမူဝ်းမူဝ်းမႃးမႃးဢိတ်းၼႃႇ၊ မၼ်းတေဢမ်ႇပေႃးၶဵဝ်မိူၼ်ၼင်ႇၶဝ်ႈႁိုဝ်ၼႃႇ ပွၵ်ႈၶဝ်ႈႁႅင်ႈၼႆႉ။ ၼႆႉ ၸွမ်းလွႆပုၼ်ႉၼၼ်ႉ တမ်ႈႁၼ်တူၼ်ႈမႆႉၶဵဝ်ယူႇတႄႉဝႃႈ။ ဢၼ်ၼႆႉၵေႃႈ တေပဵၼ်ႁၢင်ႈၼႆႉၼႃႇ မိူၼ်ၸိူင်ႉရီႇသွတ်ႉၶႃႈၼႃႇ။ ၵိုတ်းလိုဝ်ႈၵိုတ်း ဢၼ်ၸွမ်းတၢင်းႁႂ်ႈဢိတ်းဢွတ်းၼႆၶႃႈ။ ၶီႇလူတ်ႉၵႆၼႃႇၵေႃႈ ၵူၼ်ႈၶႃႈၼႃႇ။ ၼႆႉ ဢၼ်ၼႆႉၵေႃႈ ပဵၼ်သဵၼ်ႈတၢင်းၼႃႇ ၶိုၼ်ႈလွႆပေႇၸႂ်ၵွၼ်ႇၼႆႉ ၸွမ်းလွႆ ပေႃးတီႈၶိုၼ်ႈလွႆၸိူဝ်းၼၼ်ႉ ၶႃႈၵေႃႈဢမ်ႇလႆႈထၢႆႇပၼ်ၼႃႇ။ ပေႃးဝႃႈၼႃႇ ၸမ်တေထိုင်မႃးလႄႈ လွႆၵေႃႈ သဵၼ်ႈတၢင်းၼႆႉ ပေႃးၵႂၢင်ႈဢၼ်ၼႆႉၼႃႇ တၢင်းၵႂႃႇၼႆႉၵေႃႈ ဢမ်ႇတိုၵ်းငၢႆႈငၢႆႈၵေႃႈၼႆႉ ၼႆၶႃႈ။ ၵမ်းၼႆႉၵေႃႈ ႁဝ်းၶႃႈမႃးထိုင်တီႈသူၼ်ယဝ်ႉၼႆၶႃႈၼႃႇ။ ဢၼ်ၼႆႉတေပဵၼ်သူၼ်သတရေႃးပူႇရီႇၼႆႉ တီႈပဵၼ်ပႅင်း ပဵၼ်ပႅင်းၼႆၶႃႈၼႃႇ။ ဢၼ်တီႈပဵၼ်တူၼ်ႈၼႆႉ ပိူၼ်ႈႁွင်ႉသင်ၵေႃႈ မၼ်းၼႆႉၶႃႈ ႁၼ်ၼႆႉၶႃႈ ၼႆႉ မွင်ၼႆႉ မိူၼ်ၸိူင်ႉၼႆၶႃႈၼႃႇ ၼႆႉ ဢၼ်ၼႆႉၵေႃႈ တိုၵ်ႉမၢၵ်ႇ တိုၵ်ႉမီးမၢၵ်ႇ ဢၼ်ၼႆႉ ၶဝ်ၵဵပ်းမႃးဝႃႈၼႆ ၵဵပ်းမႃး ၵဵပ်းမႃး ၵွင်ဝႆႉတီႈလႂ် တွင်ႈတေလႆႈလိူၵ်ႈထႅင်ႈၵမ်းၶႃႈၼႃႇ။ ၼႆႉ သူၼ် ပီႈမၼ်းႁဵတ်းၸွမ်းၽင်ႇလွႆဢဝ်လူး သူၼ်သတရေႃးပူႇရီႇၼႆႉၵေႃႈ ငၢႆႈၵႂႃႇၼႃႇ။ ဢၼ်ၼႆႉ ၶဝ်ၵေႃႈ ၽုၵ်ႇမီႇပႃး ၽုၵ်ႇမီႇသႅမ်ႇ ဢဝ်မီႇႁွမ်ဢၼ်ၼႆႉ သႂ်ႇပႃးၼႂ်းပႅင်းၼႆႉၶႃႈၼေႃႈ။ ၼႆႉ ပဵၼ်ႁူၺ်ႈပဵၼ်လွႆတင်းၼၼ်ႉၼႃႇ သူၼ်သတရေႃးပူႇရီႇၼႆႉ ယူႇၼႂ်းႁူၺ်ႈၼႂ်းလွႆလၢႆၼႆႉ ဢဝ်ပဵၼ်မၢၵ်ႇ မၼ်းၼႃႈၵိၼ် မၼ်းၼႃႈၵိၼ်ၶႃႈၼႃႇ။ ၼႆႉၵေႃႈပဵၼ်တၢင်းသၽႃႇဝၼႃႇ။ ၼႆႉ ဢၼ်ၼႆႉတေပဵၼ်ဢၢင်ႇၼမ်ႉဢၼ်ၼႆႉ တေပဵၼ်ဢၢင်ႇၼမ်ႉ တႃႇတေလဵင်ႉၼၼ်ႉၶႃႈၼႃႇ တႃႇတေႁူတ်းသူၼ်သတရေႃးပူႇရီႇၼႃႇ တူၼ်ႈသတရေႃးပူႇရီႇၼႃႇ။ ၼႆႉပဵၼ်ၸွမ်းႁူၺ်ႈ ယူႇၼႂ်းႁူၺ်ႈၼႂ်းလွႆလၢႆဝႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၼႂ်းၶလိပ်ႉၼႆႉၵေႃႈ တေမီးဝႃႈၵႃႈၼႆႉၵူၺ်းၼႆၶႃႈၼေႃႈ။ ၶလိပ်ႉၼႃႈႁဝ်း ၸင်ႇၵွႆႈၺႃးၵၼ်ထႅင်ႈၼႃႇ။ ဢၼ်ၼၼ်ႉတေပဵၼ်ၼမ်ႉမႄႈဝၢင်းၶႃႈၼႃႇ ၼႆႉ ၼမ်ႉမႄႈဝၢင်း။ ဢေႃႈၶႃႈ မႂ်ႇသုင်ၶႃႈ။